မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 2 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ မိူဝ်ႈၼႆႉ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းလၢႆပွတ်းလၢႆတွၼ်ႈ လၢႆလွင်ႈလၢႆမဵဝ်း ဝႃႈၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉၼႃႇ တေဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ပီႈၼွင်ႉၶႃႈ တူၺ်းၶႃႈၼႃႇ လွင်ႈမိူင်းႁူမ်ႈတုမ်ၼႆႉ မၼ်းထိုင်ၸၼ်ႉၵႃႈႁိုဝ်ယဝ်ႉဢေႃႈ။ တီႈၼႂ်းလုမ်ႈၾႃႉလူင်ၼႆႉ ဢၼ်ၼႃႇလိူဝ်သေမိူင်းႁဝ်းၼႆႉ ၸွင်ႇယင်းတိုၵ်ႉမီးယူႇႁႃႉၼႆ မၢင်ၵေႃႉတေမီးၵႂၢမ်းထၢမ်။ မိူဝ်ႈၼႆႉ ႁဝ်းၶႃႈတေမႃးထွမ်ႇတူၺ်းၶေႃႈတွပ်ႇမၼ်းၼႆၶႃႈ။ မိူင်းႁူမ်ႈတုမ်ၼႆႉ ၶဝ်ႈပႃးၼႂ်းသဵၼ်ႈသၢႆမၢႆ မိူင်းဢၼ်ႁၢမ်းသုၼ်ႇလႆႈလွတ်ႈလႅဝ်း တီႇမူဝ်ႇၶရေႇသီႇ ႁၢႆႉႁႅင်းလိူဝ်သေပိူၼ်ႈသုတ်း ၼႂ်းလုမ်ႈၾႃႉ။ ဢေႃႈၶႃႈ ၼႆႉၵေႃႈ ၸွမ်းၼင်ႇ EIU ၶႃႈၼေႃႈ ၵဵပ်းသဵၼ်ႈသၢႆမၢႆသေ ဢွၵ်ႇၶၢဝ်ႇဝႆႉၼၼ်ႉ မိူင်းႁူမ်ႈတုမ် ၶဝ်ႈပႃးၼႂ်းသဵၼ်ႈသၢႆမၢႆ မိူင်းဢၼ်ႁၢမ်းသုၼ်ႇလႆႈဢုပ်ႉပိူင်ႇ တီႇမူဝ်ႇၶရေႇသီႇ ႁၢႆႉႁႅင်းလိူဝ်သေပိူၼ်ႈသုတ်း ယူႇၽၢႆႇတႂ်ႈ မိူင်းၵူဝ်းရီးယႃးႁွင်ႇလူးၵႂႃႇယဝ်ႉ ဝႃႈၼႆ။ သဵၼ်ႈသၢႆမၢႆဢၼ်ၼႆႉ ယူႇတီႈၸုမ်း EIU လဵပ်ႈႁဵၼ်းပၵ်းတႃပႂ်ႉတူၺ်း ၸိုင်ႈမိူင်း 167 ၸိုင်ႈမိူင်း ၼႂ်းပီ 2021 သေ ပိုၼ်ၽၢဝ်ႇဝႆႉဝႃႈ မိူင်းႁူမ်ႈတုမ်ၼႆႉ ယူႇတီႈၸၼ်ႉ 166၊ ၽၢႆႇတႂ်ႈတေပဵၼ်မိူင်းဢႅပ်ႉၾၵႃႇၼိသတၢၼ်ႇ ဢၼ်ပဵၼ်ၸၼ်ႉ 167၊ 167 မိူင်းဢၼ်ဢမ်ႇမီးတီႇမူဝ်ႇၶရေႇသီႇ ႁၢႆႉႁႅင်းလိူဝ်သေပိူၼ်ႈသုတ်း ၼႂ်းလုမ်ႈၾႃႉၼႆၶႃႈ။ ၽၢႆႇၼိူဝ်မိူင်းႁူမ်ႈတုမ် တေပဵၼ်မိူင်းၵူဝ်းရီးယႃးႁွင်ႇ ယူႇတီႈၸၼ်ႉ 165 ဝႃႈၼႆ။ ဝၢႆးသေသိုၵ်းမၢၼ်ႈယိုတ်းဢမ်းၼၢတ်ႈၸိုင်ႈမိူင်း ၼႂ်းပီ 2021 ပူၼ်ႉမႃးၼႆႉ သုၼ်ႇလႆႈဢုပ်ႉပိူင်ႇလွင်ႈလွတ်ႈလႅဝ်း တီႇမူဝ်ႇၶရေႇသီႇ ဢၼ်ဢဝ်ၵူၼ်းမိူင်းပဵၼ်ပိူင်ယႂ်ႇၼၼ်ႉ မွတ်ႈဝၢႆးႁၢႆၵႂႃႇသေလႄႈ ဝၢၼ်ႈမိူင်းၵေႃႈသုၵ်ႉယုင်ႈ ပၢႆးမၢၵ်ႈမီးၵေႃႈတူၵ်းတႅမ်ႇ လွင်ႈႁဵတ်းၽိတ်းမၢႆမီႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၵေႃႈ တိူဝ်းၼမ်ၶိုၼ်ႈမႃးယူႇယဝ်ႉၼႆၶႃႈ။ ဢွၼ်ၼႃႈသိုၵ်းမၢၼ်ႈပႆႇယိုတ်းဢမ်းၼၢတ်ႈၸိုင်ႈမိူင်း ၼႂ်းပီ 2020 ပူၼ်ႉမႃးၼႆႉ ၵဵဝ်ႇၵပ်းလူၺ်ႈလွင်ႈသုၼ်ႇလႆႈဢုပ်ႉပိူင်ႇ တီႇမူဝ်ႇၶရေႇသီႇသေ မိူင်းႁူမ်ႈတုမ်ၼႆႉ ယူႇတီႈၸၼ်ႉ 135။ ဢူဝ်းႁူဝ်း ၶိုၼ်ႈမႃးဝႆးတႄႉဝႆးဝႃႈ ပီႈၼွင်ႉၶႃႈ တူၺ်းၶႃႈလူး။ လုၵ်ႉတီႈ 135 သေ မိူဝ်ႈလဵဝ်ၼႆႉ မိူင်းမၢၼ်ႈၼႆႉ ယဵၼ်းပဵၼ်ၵႂႃႇ 166 ၼႆၶႃႈဢေႃႈ။ ၸုမ်း EIU တေဢိင်ၼိူဝ်ႁႃႈၶေႃႈ ဢၼ်ဝႃႈ လၢႆးလိူၵ်ႈတင်ႈလႄႈ သုၼ်ႇႁူမ်ႈၵူဝ်ၸၢဝ်းၶိူဝ်း ၶူင်သၢင်ႈလူင်ပွင်ၸိုင်ႈ လွင်ႈၵူၼ်းမီးသုၼ်ႇ ၶဝ်ႈႁူမ်ႈၸွမ်းၵၢၼ်မိူင်း ၾိင်ႈငႄႈၾိင်ႈထုင်း ၾၢႆႇၵၢၼ်မိူင်းလႄႈ လွင်ႈလွတ်ႈလႅဝ်းၵူၼ်းမိူင်းၸိူဝ်းၼႆႉသေ တႅၵ်ႈၼိူင်းတူၺ်းၸိုင်ႈမိူင်းၼႂ်းလုမ်ႈၾႃႉၼႆၶႃႈ။ မိူင်းဢၼ်မီးသုၼ်ႇလႆႈဢုပ်ႉပိူင်ႇ တီႇမူဝ်ႇၶရေႇသီႇ တဵမ်ထူၼ်ႈလိူဝ်သေပိူၼ်ႈသုတ်းၼႆႉတႄႉ ပဵၼ်မိူင်းဢၼ်မီးတီႈၵုၼ်ယူးရူပ်ႉ မိူၼ်ၸိူင်ႉၼင်ႇ မိူင်းၼေႃႇဝေး၊ မိူင်းသိဝ်ႉသႃႇလႅၼ်ႇ၊ ၾိၼ်ႇလႅၼ်ႇ၊ သဝီႇတဵၼ်ႇ၊ ဢၢႆႉလႅၼ်ႇ၊ တႅၼ်းမၢၵ်ႉ၊ ဢၢႆႇလႅၼ်ႇၼႆႉၼေႃႈ လႄႈ တီႈၵုၼ်ဢေႃႉသတြေးလီးယႃး မိူၼ်ၸိူင်ႉၼင်ႇ မိူင်းဢေႃႉသတြေးလီးယႃး လႄႈ မိူင်းၼိဝ်းၸီးလႅၼ်း ၸိူဝ်းၼႆႉၼႆၶႃႈ။ ဢေႃႈၶႃႈၼေႃႈ မိူင်းႁဝ်းၼႆႉၵေႃႈ လုၵ်ႉတီႈယူႇဝႆႉၼႂ်းၸၼ်ႉ 135 ၶႃႈၼႃႇ၊ မိူဝ်ႈလဵဝ်ၼႆႉ ယဵၼ်းပဵၼ်ၵႂႃႇၸၼ်ႉ 166 ၼႆၶႃႈၼေႃႈ။ 166 ၼႆၶႃႈၼႃႇ။ သမ်ႉပေႃးဢမ်ႇၸၢင်ႈဝႃႈႁိုဝ်ၶႃႈၼေႃႈ၊ ငဝ်းလၢႆးမိူင်းႁဝ်းၼႆႉ ႁၢႆႉႁႅင်း ဢမ်ႇႁၢႆႉႁႅင်းၵေႃႈ တူၺ်းဢဝ်တီႈၼႆႈၵူၺ်းဢေႃႈၶႃႈ။ ဢၼ်ယူႇပႃႈတႂ်ႈမိူင်းႁူမ်ႈတုမ်မျၢၼ်ႇမႃႇ ဢၼ်ႁၢႆႉႁႅင်းလိူဝ်သေ မိူင်းႁူမ်ႈတုမ်မျၢၼ်ႇမႃႇၼႆႉ မီးမိူင်းလဵဝ်ၵူၺ်းယဝ်ႉၼႆၶႃႈ။ ဢဝ်ၼႂ်းလုမ်ႈၾႃႉၼႆႉၵေႃႈ ပဵၼ်မိူင်းဢႅပ်ႉၾၵႃႇၼိသတၢၼ်ႇၼႆၶႃႈၼႃႇ။ ငဝ်းလၢႆးပဵၼ်ႁဵတ်းၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ၶၢဝ်ႇငၢဝ်းႁူဝ်ၼႆႉၼႆႉ ၸုမ်းၵႅတ်ႇၶႄၵူၼ်းမိူင်း ႁၢင်ႈမၢၵ်ႇ 24 ႁူၺ်ႇ ပႂ်ႉမူၵ်းတိုၵ်း ၸုမ်းသိုၵ်းမၢၼ်ႈ တီႈၼိူဝ်သဵၼ်ႈတၢင်း မူင်ႇယွႃႇ ၸႄႈၵႅင်း။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 2 ပီ 2022 ဝၼ်းလိူၼ် 3 မူၼ်း ပီတႆးသွႆ 116 ၼီႈ ၸုမ်းၵႅတ်ႇၶႄၵူၼ်းမိူင်း ႁၢင်ႈမၢၵ်ႇ 24 ႁူၺ်ႇ ၸႂ်ႉၵွင်ႈလူင် ပိုတ်းယိုဝ်းၸုမ်းသိုၵ်းမၢၼ်ႈ တီႈၼိူဝ်သဵၼ်ႈတၢင်း မူင်ႇယွႃႇ ၸႄႈၵႅင်း တိူင်းၸႄႈၵႅင်းသေ သၢႆသိုၵ်းမၢၼ်ႈ မီးလွင်ႈလူႉသုမ်းၼမ်လႄႈ ၵႃးသိုၵ်းမၢၼ်ႈၵေႃႈ လူႉၵွႆတင်းၼမ်တင်းလၢႆ။ မိူဝ်ႈယၢမ်းၵၢင်ၼႂ်ၼၼ်ႉ ၵႃးသိုၵ်းမၢၼ်ႈ 12 လမ်း ဢၼ်လုၵ်ႉတီႈတၢင်းဝဵင်းမူင်ႇယွႃႇ ၵႂႃႇတၢင်းၸႄႈၵႅင်းၼၼ်ႉ လႆႈထုၵ်ႇၸုမ်းၵႅတ်ႇၶႄၵူၼ်းမိူင်း ဢဝ်မၢၵ်ႇ 12 ႁူၺ်ႇသေ ႁၢင်ႈမူၵ်းတိုၵ်းတီႈ ၼႂ်းၸႄႈဝဵင်းမိၼ်းမူႇ လႆႈၸႂ်ႉၵွင်ႈလူင်ယိုဝ်းထႅင်ႈလႄႈ တိူဝ်ႉမႅၼ်ႈၵႃးသိုၵ်းမၢၼ်ႈသွင်လမ်း တႃႇလမ်းၼိုင်ႈတႄႉၵေႃႈ လူႉၵွႆႁၢဝ်ႈႁႅင်း ဝႃႈၸိူင်ႉၼႆ။ ဝၢႆးၼၼ်ႉ ၵႃးသိုၵ်းမၢၼ်ႈသီႇလမ်း ဢၼ်လုၵ်ႉတၢင်းၸႄႈၵႅင်းသေ ၵႂႃႇတၢင်းဝဵင်းမူင်ႇယွႃႇ မိူဝ်ႈယၢမ်းၵၢင်ဝၼ်းၼၼ်ႉၵေႃႈ လႆႈထုၵ်ႇတၢင်းၸုမ်းၵႅတ်ႇၶႄၵူၼ်းမိူင်း ႁၢင်ႈမၢၵ်ႇ 12 လုၵ်ႈ မူၵ်းတိုၵ်းထႅင်ႈၼင်ႇၵဝ်ႇ ဝႃႈၸိူင်ႉၼႆဢေႃႈ။ ဢၼ်ႁၢင်ႈမၢၵ်ႇမူၵ်းတိုၵ်းပွၵ်ႈသွင်ၼႆႉၼႆ တိူဝ်ႉမႅၼ်ႈၵႃးလမ်းထီႉသွင် ၸုမ်းသိုၵ်းမၢၼ်ႈလႄႈ ၾၢႆႇသိုၵ်းမၢၼ်ႈ လူႉတၢႆတင်းၼမ်တင်းလၢႆသေ မီးလွင်ႈပိုတ်းယိုဝ်းၵၼ်ထႅင်ႈ ဝႃႈၼင်ႇၼႆၶႃႈ။ ဢေႃႈၶႃႈ လုၵ်ႉတီႈၼႆႈသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉထႅင်ႈၶႃႈၼေႃႈ။ ပၢင်တိုၵ်းသိုၵ်းသိူဝ်ၵေႃႈ သမ်ႉပေႃးဢမ်ႇၸၢင်ႈဝႃႈႁိုဝ်ၶႃႈၼေႃႈ။ မိူင်းႁဝ်းၼႆႉတႄႉၵေႃႈ ပေႇၸႂ်ပေႇၶေႃးၼႃႇ။ မႃးတူၺ်းငဝ်းလၢႆးတၢင်းပွတ်းမိူင်းၶျၢင်းၶႃႈ။ ၸုမ်းသိုၵ်းမၢၼ်ႈလႄႈတင်း CDF ပဵၼ်ပၢင်တိုၵ်းၵၼ်လႄႈ သိုၵ်းမၢၼ်ႈယိုဝ်းၵွင်ႈၶဝ်ႈတီႈၼႂ်းဝၢၼ်ႈ တီႈၸႄႈဝဵင်းမိၼ်းတၢတ်ႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 2 ပီ 2022 ဝၼ်းလိူၼ် 3 မူၼ်း ပီတႆးၸွႆႈ 116 ၼီႈ ၸုမ်းသိုၵ်းမၢၼ်ႈလႄႈတင်း CDF မိၼ်းတၢတ်ႈၶႃႈၼေႃႈ ပဵၼ်ပၢင်တိုၵ်းၵၼ်သွင်ပွၵ်ႈ တီႈႁိမ်းဝၢၼ်ႈၵဝ်ႇ ဝၢမ်ႇမတူဝ်း ၸႄႈဝဵင်းမိၼ်းတၢတ်ႈ မိူင်းၶျၢင်း ၾၢႆႇသိုၵ်းမၢၼ်ႈၶဝ် ယိူင်းပိုတ်းယိုဝ်းၵွင်ႈလူင်သႂ်ႇၼႂ်းဝၢၼ်ႈဝၢမ်ႇမတူဝ်းၼႆၶႃႈ။ ၵူဝ်ႇယေႃးမၢၼ်ႇ ၽူႈမီးပုၼ်ႈၽွၼ်းၼႂ်းၸုမ်း CDF မိၼ်းတၢတ်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ ပၢင်တိုၵ်းၼႆႉ ပဵၼ်မိူဝ်ႈၶၢဝ်းယၢမ်းၵၢင်ၼႂ် မွၵ်ႈ 10 မူင်းပၢႆ တီႈႁိမ်းၾၢႆႇတႂ်ႈဝၢၼ်ႈၵဝ်ႇ ဝၢမ်ႇမတူဝ်းၼႆႉ ၼိုင်ႈပွၵ်ႈသေလႄႈ ဝၢႆးၼၼ်ႉ ယဵၼ်ၵႂႃႇၵမ်းၼိုင်ႈ။ ထိုင်မႃးယၢမ်းၵၢင်ဝၼ်း မွၵ်ႈ 12 မူင်းၼႆႉသမ်ႉၼႆ ၶဝ်ပိုတ်းယိုဝ်းၵွင်ႈလူင် 60 mm လႄႈ 81 mm သႂ်ႇၼႂ်းဝၢၼ်ႈဝၢမ်ႇမတူဝ်းသေဢမ်ႇၵႃး တပ်ႉ ၶလယ 274 ၶဝ် ဢၼ်မီးတီႈဝဵင်းမိၼ်းတၢတ်ႈၼၼ်ႉၵေႃႈၼႆ ၶဵင်ႇၵွင်ႈလူင်ၸူးၼႂ်းဝၢၼ်ႈယဝ်ႉ ပိုတ်းယိုဝ်းသႂ်ႇထႅင်ႈ။ မိူဝ်ႈလဵဝ်တႄႉ ၶဝ်လႅပ်ႈတေၶဝ်ႈမႃးမီးဝႆႉၼႂ်းဝၢၼ်ႈယဝ်ႉ ဝႃႈၼႆဢေႃႈ။ သိုပ်ႇလၢတ်ႈထႅင်ႈဝႃႈ ၵွင်ႈလူင်ဢၼ်ၶဝ်ယူႇတီႈဝဵင်းမိၼ်းတၢတ်ႈၼၼ်ႉၶႃႈ ယိုဝ်းမႃးၼႆ ႁႅင်းတႄႉတႄႉ သဵင်မၼ်းသမ်ႉပေႃးယွၼ်ႈလူင်းၵႂႃႇသဵင်ႈ ၸွမ်းဝၢၼ်ႈႁိမ်းႁွမ်း 15 ထိုင် 16 ဝၢၼ်ႈၵေႃႈ လႆႈငိၼ်းသဵင်မၼ်း။ တီႈဢၼ်မၢၵ်ႇတူၵ်းၼၼ်ႉၵေႃႈ ပေႃးတၢၼ်ႇဢိင်သၼ်ႇသေဢမ်ႇၵႃး ၼိူဝ်လိၼ်ၸွမ်းဝၢၼ်ႈႁိမ်းႁွမ်း သွင်ထိုင်သၢမ်ဝၢၼ်ႈ သမ်ႉပေႃးသၼ်ႇလူင်းဝႆႉၼႆၶႃႈ။ ဝၢႆးသေပၢင်တိုၵ်းယဵၼ်ၵႂႃႇယဝ်ႉၼၼ်ႉ ၾၢႆႇ CDF မိၼ်းတၢတ်ႈတႄႉ ဢမ်ႇမီးလွင်ႈလူႉသုမ်းသင်သေ ထွႆဢွၵ်ႇမႃးလႆႈလွတ်ႈၽေးလီငၢမ်း ဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈလူႉသုမ်း ၸုမ်းသိုၵ်းမၢၼ်ႈတႄႉၵေႃႈ ပႆႇယိုၼ်ယၼ်လၢတ်ႈလႆႈၼႆၶႃႈဢေႃႈ။ လႆႈႁူႉထႅင်ႈဝႃႈ ၼႂ်းဝၼ်းလဵဝ်ၵၼ်ၼၼ်ႉၵူၺ်းၼင်ႇၵဝ်ႇ ၵႃးၸုမ်းသိုၵ်းမၢၼ်ႈ 23 လမ်း ဢၼ်လုၵ်ႉဢဝ်ဝဵင်းၽလၢၼ်းသေ မုင်ႈၼႃႈၵႂႃႇတၢင်းဝဵင်းတီႇတဵင်ႇ မိူင်းၶျၢင်း ဢွၵ်ႇမႃးၼၼ်ႉၼႆၵေႃႈ လႆႈထုၵ်ႇတၢင်း PDF ၶျူဝ်းလႅၼ်းၶႃႈၼေႃႈ လႄႈတင်း CDM သယိၼ်းၼႆၼေႃႈ ႁၢင်ႈမၢၵ်ႇမူၵ်းတိုၵ်း ၾၢႆႇသိုၵ်းမၢၼ်ႈ လူႉတၢႆ 10 ၵေႃႉလႄႈ မၢတ်ႇၸဵပ်းတင်းၼမ်တင်းလၢႆ။ ၼႂ်းလိူၼ်ၸၼ်ႇဝႃႇရီႇ လိူၼ်ထူၼ်ႈထီႉ 1 ပီ 2022 ပူၼ်ႉမႃးၼႆႉ ၸုမ်းသိုၵ်းမၢၼ်ႈလႄႈတင်း PDF ၶျူဝ်းလႅၼ်းၶႃႈၼေႃႈ CDM သယိၼ်း CNA ႁူမ်ႈၵၼ်တင်းၸုမ်းသိုၵ်းၶျၢင်းသေ ပဵၼ်ပၢင်တိုၵ်းၵၼ်တင်းၸုမ်းသိုၵ်းမၢၼ်ႈႁၢဝ်ႈႁႅင်း တီႈႁိမ်းဝၢၼ်ႈတၢႆးငိၼ်း ၸႄႈဝဵင်းတီႇတဵင်ႇ ႁဵတ်းႁႂ်ႈၾၢႆႇသိုၵ်းမၢၼ်ႈလူႉတၢႆ 20 ပၢႆ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ၶႃႈ။ ဢေႃႈၶႃႈ လုၵ်ႉတီႈၼႆႈသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ၵူၼ်းမိူင်းႁူမ်ႈတုမ် ဢၼ်သၢၼ်ၶတ်းသိုၵ်းမၢၼ်ႈ တီႈမိူင်းမႃႇလေးသျႃး ထုၵ်ႇပွႆႇတူဝ်ပၼ်ၶိုၼ်း။ ဝၼ်းထီႉ 15 လိူၼ်ထူၼ်ႈ 2 ပီ 2022 ဝၼ်းလိူၼ် 3 မူၼ်း ပီတႆးၸွႆႈ 116 ၼီႈၶႃႈ။ ယၢမ်းၵၢင်ဝၼ်းၼၼ်ႉ ၵူၼ်းမိူင်းႁူမ်ႈတုမ် ဢၼ်ႁွတ်ႈၽႅဝ်တီႈမိူင်းမႃႇလေးသျႃး ၼႄၵၢင်ၸႂ်သၢၼ်ၶတ်းတေႃႇတပ်ႉသိုၵ်းမၢၼ်ႈ ၼႂ်းဝၼ်းယိုတ်းဢမ်ႇၼၢတ်ႈ ၶွပ်ႈၶူပ်ႇတဵမ် 1 ပီၼၼ်ႉ ထုၵ်ႇပလိၵ်ႈမႃႇလေးသျႃး တီႉၺွပ်းဝႆႉၼၼ်ႉ ထုၵ်ႇပွႆႇတူဝ်ပၼ်ၶိုၼ်း 26 ၵေႃႉ ဝႃႈၼႆ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈထီႉ 2 ပီ 2022 ၶႃႈ ၵူၼ်းမိူင်းႁူမ်ႈတုမ် ဢၼ်ႁွတ်ႈၽႅဝ်တီႈမိူင်းမႃႇလေးသျႃး ဢွၼ်ၵၼ်ၵႂႃႇၼႄၵၢင်ၸႂ်သၢၼ်ၶတ်းတေႃႇတပ်ႉသိုၵ်းမၢၼ်ႈ ၼႂ်းဝၼ်းယိုတ်းဢမ်ႇၼၢတ်ႈၸိုင်ႈမိူင်း တီႈၾၢႆႇၼႃႈလုမ်းၽွင်းတၢင်မိူင်းႁူမ်ႈတုမ် ဢၼ်ပၵ်းဝႆႉတီႈဝဵင်းလူင် ၶူဝ်ႇလႃႇလမ်ႇပူဝ်ႇ မိူင်းမႃႇလေးသျႃးၼၼ်ႉၶႃႈ ထုၵ်ႇပလိၵ်ႈမႃႇလေးသျႃး တီႉၺွပ်းဝႆႉ 31 ၵေႃႉၼႆဢေႃႈ။ ၽူႈၶဝ်ႈၸုမ်းပႃႇတီႇၼူၵ်ႉယုင်း ၵူဝ်ႇၸူဝ်းထႅတ်ႉတဵင်း ဢၼ်မီးတီႈမိူင်းမႃႇလေးသျႃးၼၼ်ႉ လၢတ်ႈဝႃႈ မိူဝ်ႈၶဝ်ပႆႇၵႂႃႇၼႄၵၢင်ၸႂ်ၼၼ်ႉ လႆႈၵႂႃႇဢုပ်ႇဢူဝ်းလွင်ႈတေႁဵတ်းပၢင်ၼႄၵၢင်ၸႂ် တီႈပလိၵ်ႈသေ လႆႈၶႂၢင်ႉယဝ်ႉ ၶဝ်ၸင်ႇႁဵတ်း။ မိူဝ်ႈၽွင်းၼၼ်ႉ ၾၢႆႇပလိၵ်ႈမႃႇလေးသျႃးၵေႃႈ တူၵ်းလူင်းပၼ်ၶႂၢင်ႉသေ ဝၢႆးၼၼ်ႉ သိုပ်ႇလၢတ်ႈထႅင်ႈဝႃႈ ဝၢႆးပၢင်ၼႄၵၢင်ၸႂ်ယဝ်ႉၼႆ ယႃႇပေၵမ်းၵမ်းႁဵတ်းပၢင်ၼႄၵၢင်ၸႂ်ၼႆ သွင်ၾၢႆႇလႆႈတူၵ်းလူင်းၵၼ်သေ ၾၢႆႇပလိၵ်ႈၵေႃႈ လႆႈပၼ်ၶႂၢင်ႉၵႂႃႇ။ ၵူၺ်းၵႃႈဝႃႈ ၼႂ်းဝၼ်းဢၼ်ႁဵတ်းပၢင်ၼႄၵၢင်ၸႂ်ၼၼ်ႉ ပလိၵ်ႈမႃႇလေးသျႃး မႃးတီႉၺွပ်းသေ ဢဝ်တူဝ်ၵႂႃႇၵုမ်းၶင်တီႈႁူင်းပလိၵ်ႈၼႆယဝ်ႉ။ ၸိူဝ်းၶဝ်ၵေႃႈ ဢွၼ်ၵၼ်ၵႂႃႇငူပ်ႉငီႉၸွမ်းသေ ယွၼ်ႉလုမ်းၽွင်းတၢင်မိူင်းႁူမ်ႈတုမ် ၸႂ်ႉတီႉၺွပ်းလႄႈ ၸင်ႇလႆႈထုၵ်ႇတီႉၺွပ်း ဝႃႈၼႆၼႆၶႃႈဝႃႈ။ ၵူၼ်းၼႄၵၢင်ၸႂ် ဢၼ်ထုၵ်ႇတီႉၺွပ်းၼၼ်ႉ ၵူၼ်းၸၢႆး 25 ၵေႃႉ လႄႈ ၽူႈယိင်းႁူၵ်းၵေႃႉ လႆႈထုၵ်ႇဢဝ်တၢင်းမၢႆမီႈ ယႃႉလူႉပၵ်းပိူင်ၵုမ်းထိင်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ယူႇသဝ်းလူၺ်ႈၽိတ်းပၵ်းပိူင်မၢႆမီႈ ၶႂၢင်ႉပႆႇလူင်းမႃးသေ ၼႄၵၢင်ၸႂ်ၸိူဝ်းၼႆႉသေ ဢဝ်တၢင်းၽိတ်းၼႆဢေႃႈ။ ၵူဝ်ႇၸူဝ်းထႅတ်ႉတဵင်း လၢတ်ႈထႅင်ႈဝႃႈ ဢူးပူဝ်ႇလႃႉတိၼ်ႇ ဢၼ်ပဵၼ်တူဝ်တႅၼ်းဢႃႇသီႇယၼ်ႇ ႁွင်ႈၵၢၼ်ၾၢႆႇၼွၵ်ႈမိူင်း လူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG လႄႈ ၵူၼ်းမိူင်းႁူမ်ႈတုမ် ဢၼ်ႁွတ်ႈၽႅဝ်ဝႆႉတီႈၵႆၸိူဝ်းၼႆႉၵေႃႈ လႆႈၸွႆႈထႅမ်သေ ထုၵ်ႇပွႆႇတူဝ်ဢွၵ်ႇမႃးဝႃႈၼႆ။ ၵူၼ်းဢၼ်လႆႈထုၵ်ႇပွႆႇတူဝ်ၼႆႉ မီးယူႇ 26 ၵေႃႉ ပဵၼ်ၵူၼ်းဢၼ်မီးဝႆႉဝတ်းဝႂ်၊ ထႅင်ႈႁႃႈၵေႃႉ ဢၼ်ၵိုတ်းတီႈၶွၵ်ႈၶင်မိူင်းမႃႇလေးသျႃးၼၼ်ႉတႄႉ ဢမ်ႇမီးဝတ်းဝႂ်လႄႈ တေလႆႈတေႃႇသူႈတၢင်းမၢႆမီႈၵႂႃႇထႅင်ႈ တီႈလုမ်းတြႃးဝႃႈၸိူင်ႉၼႆ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ၼင်ႇႁိုဝ်တေႁူႉငဝ်းလၢႆးၶိုတ်းတၼ်းၵူႈမိူဝ်ႈဝၼ်းၼၼ်ႉၵေႃႈ ၶႅၼ်းတေႃႈတေၾေႃးလူဝ်း တိတ်းတၢမ်းဝႆႉသေၵမ်းၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၼႆၶႃႈ။ ဢေႃႈ မႂ်ႇသုင်ၶႃႈ။